ပီႈၼွင်ႉတႆးၶႃႈၼေႃႈ။ မိူဝ်ႈၼႆႉ ထုၵ်ႇ 5 ဝၼ်း ၼႂ်းဝၼ်းထီႉ 5 လိူၼ်ထူၼ်ႈ 9 2024။ မႅၼ်ႈၶၢဝ်းယၢမ်း 3 မူင်း 16 မိၼိတ်ႉ။ ၸုမ်းသႅင်ၵႅဝ်ႈ ၸုမ်းၸဝ်ႈလွႆမၢဝ်း ဢၼ်မိူဝ်ႈတၢင်းယဝ်ႉယူႇၼႂ်း SSPP ဝၢၼ်ႈႁႆးၼႆႉ တႅၵ်ႇၶေႃးၵၼ်ၼႆႉၵေႃႈ ၵႂႃႇယူႇတၢင်းလူႇၸေႊပုၼ်ႉ။ ၵမ်းၼႆႉ လႆႈၶၢဝ်ႇမႃးဝႃႈ သၢမ်ၸုမ်းပီႈၼွင်ႉ တေၶဝ်ႈတိုၵ်းမူႇၸေႊၼႆၵေႃႈ ဢၼ်ပဵၼ် AA ၵပ်း TNLA လႄႈ MNDAA ၶဝ်ၸိူဝ်းၼႆႉ တေတိုၵ်းမူႇၸေႊ ၵမ်းၼႆႉၵေႃႈ ၶိုၼ်းဝၢႆႇၼႃႈမႃးၸူးဝၢၼ်ႈႁႆး မႃးႁူမ်ႈတင်းဝၢၼ်ႈႁႆးထႅင်ႈယဝ်ႉ ၼႆဝႃႈၼေႃႈ။ ဢၼ်မႃးႁူမ်ႈတင်းဝၢၼ်ႈႁႆးၼႆႉၵေႃႈ တေမႃး ဢၼ်တေတပ်ႉၸုမ်းၸဵတ်းၵႃလီႇတႄႉ တေႁူမ်ႈႁိုဝ်ၼၼ်ႉတႄႉ ႁဝ်းၵေႃႈပႆႇႁူႉဢၼ်ၼၼ်ႉၼႃႇ။ ဢၼ်လီႁဵတ်း ဢမ်ႇႁဵတ်း ဢၼ်ဝႃႈလီၶူမ်း ဢမ်ႇယၢႆး ဢၼ်ၼၼ်ႉ မႄႈၶူးၶိုၼ်းသႅၼ်ၼေႃႈ ၵေႃႈမၢၼ်ႇတႄႉ မၢင်ၵမ်းၵမ်းၼႆၵွၼ်ႇၼႃႇ။ ၵမ်းၼႆႉ ႁူမ်ႈၵၼ်ၼႃႇ ၼႆႉ ၵမ်းၼႆႉ ႁဝ်းဝၢၼ်ႈႁႆးလွႆတႆးလႅင်းၼႆႉ ၸွင်ႇတေႁူမ်ႈၵၼ်လႆႈၼႆႉ ၼႆႉ မၼ်းပဵၼ်ၼႆယူႇ ပၢၼ်ႁဝ်းၼႆႉ ၼႆႉ မိူဝ်ႈဝႃး ပတ်ႉၵၼ်ထႅဝ် တၢႆတင်းသွင်ၸုမ်းၼႆႉၼူၼ်ႉလႄႈ ဢၼ်ၼၼ်ႉၼႃႇ ဢၼ်ၵူၼ်းမိူင်းတူၵ်းယွၼ်း ႁႂ်ႈႁဝ်း ဢုပ်ႇၵၼ်ၼႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၼႆႉ တိူဝ်ႉတၢင်းမႃးပၼ်ၼေႃႈ ၶႂ်ႈဝႃႈ 50 60 ပီၵွၼ်ႇ တေမႃးပၼ်ႁႂ်ႈၼႆၼႆႉၼႃႇ ၼင်ႇႁိုဝ် ဢၼ်မၢၼ်ႈႁႅင်းမၢၼ်ႈဢွၼ်ႇဢွၼ်ႇတႄႉတႄႉဝႃႈၼႆ မိူဝ်ႈၼႆႉၼႆႉ ၵႂႃႇပႃႇၵႃႇပၢၼ်မိူဝ်ႈလဵဝ်ၼႆႉ ၽႂ်တိုၵ်းမၢၼ်ႈၵေႃႈ တိုၼ်းပေႉၼႆႉ တိုၵ်းၵၼ်လႄႈၵေႃႈ တိုၼ်းပေႉဢႃႈ။ မၢၼ်ႈၼႆႉ ၶဝ်မီးႁႅင်းၸႂ်တႃႇတေတေႃႇသူႈဢဝ်ၵူၼ်းဢဝ်ၸိူဝ်းၼၼ်ႉၼႃႇ။ ဢၼ်ၶဝ်မႃးထႅမ်ႁႅင်းၵူၼ်းၼေႃႈ မၢၼ်ႈၼႆႉၵေႃႈ ၵေႃႈမၼ်းဢဝ်ပဵၼ်သိုၵ်းမႂ်ႇလၢႆလၢႆလူး မၢၼ်ႈၼၼ်ႉၼႃႇ။ ၵူၼ်းၵဝ်ႇတႄႉၼႃႇ ဝႃႈဢမ်ႇၶႂ်ႈၵိုတ်းယဝ်ႉၵေႃႈၼႃႇ ဝၢင်းၶိူင်ႈဢဝ်လဵဝ်လူး။ ၵမ်းၼႆႉၼႃႇ ႁဵတ်းၼႆၼႆႉ ႁဝ်းလူဝ်ႇတိုဝ်ႉတၢင်းမႃးပၼ်ဢဝ်ၼႆႉ ႁဝ်းလူဝ်ႇၼႅတ်ႈဢဝ်တေႃႈလဵဝ်ၼႆႉၼႃႇ။ ႁဝ်းသမ်ႉမႃးႁူမ်ႇမႃးႁႃလိုဝ်းႁႃ မီးယူႇၸုမ်းႁဝ်းၼႆႉ တေႃႈလဵဝ်ၼႆႉ မီးၸုမ်းတႆးၼႆႉ ႁႃလမ်းယိုဝ်းလမ်းမၼ်းၵၼ်ၼႆႉတႄႉ မိူဝ်ႈလဵဝ် ပိူၼ်ႈၵႂႃႇတၢင်းၼႃႈၵၼ်ၼႆႉတႄႉ ႁဝ်းၼႆႉသမ်ႉ ၵုမ်ႇပႃႇပႄႇပႄႇ မိူဝ်ႈၼႆႉ ၼႂ်းဢိူင်ႇၶိူဝ်းၵၢႆးၼႆႉ ပၼ်ႇမႃး ဢိူင်ႇၶိူဝ်းၵၢႆးၼႆႉ ပေႃးလႅတ်ႇမႆႈၵေႃႈ ၵၢၼ်ၶဝ်ႈမႃး မႃးယူႇၼႂ်းၵုမ်ႇ မႃးယိုတ်ႈလီၵတ်းၵတ်း မႃးၸႄႈၼမ်ႉၵုမ်ႇၶိုၼ်းၼႃႇ။ ပေႃးၽူၼ်လိူမ်ႈ ပေႃးဝူတ်ႇ လႅတ်ႇလိူမ်ႈဝူတ်ႇမႃးၵေႃႈ ၶိုၼ်းဢွၵ်ႇၵႂႃႇၶိုၼ်းၼႃႇ ၵႂႃႇတွၼ်ႈၶိုၼ်းၼႃႇ ႁဵတ်းၼၼ်ၵၼ်ၼႃႇ။ ၼၼ်ႉၼႃႇ မၼ်းမိူၼ်ၼႆၶႃႈၼႃႇ ၵၢၼ်မိူင်းတႆးႁဝ်း ႁဵတ်းမႃးပီယၢဝ်းၶၢဝ်းႁိုင်လႄႈ မၼ်းဢွၵ်ႇမႃးၼႆႉ ၵေႃႈဝႃႈမၼ်းၵႂႃႇတၢင်းၼႃႈလႄႈ ၵေႃႈဝႃႈ ႁဝ်းၵုမ်ႇပဵၼ်ၼႆၼႆႉ ႁဝ်းယူႇတီႈၵဝ်ႇတီႈလဵဝ်တီႈ ၸုမ်းလႅမ်ႉၶႂ်ႈတိုင်ႉၵွၼ်ႇ ၸုမ်းၼႆႉ တေငိူင်ႉပၢႆႈဝႃႈ ၼႆႉၵေႃႈ မၼ်းၵေႃႈ မၼ်းမိပ်ႇမႃးၼႆႉလူး ထႅင်ႈၸုမ်းဝႃႈ လမ်းသွၵ်ႈလမ်းတဝ်ႇၼႆႉၼႃႇ သွၵ်ႈပႃးပေႃႈမႄႈၶူဝ်းလၢႆးၵေႃႈ ယၢင်ႇၼႆႉ မၼ်းႁိုဝ်ၶၢမ်ႇလႆႈငၢၼ်းၵူၼ်းႁဝ်း မၼ်းမွင်းတၼ်းၵေႃႈလႄႈ ႁႂ်ႈၶူဝ်းလၢႆးၵေႃႈ လူဝ်ႇထွႆလီလီဢႃႈ မၼ်းပေႃးႁဵတ်းၼၼ်လီလီၵေႃႈ ၵူၼ်းမိူင်းၵေႃႈ တေယုမ်ႇယမ်ၼႂ်းတပ်ႉသိုၵ်းသူဝႃႈ ၶူဝ်းလၢႆးၵေႃႈၼႃႇ ပေႃးၵုမ်ႇထွႆပၼ်ၵၼ်လီလီၵေႃႈ မၼ်းတႃႇၸုမ်းၵေႃႈ မိပ်ႇလီလီၵေႃႈ ဢၼ်တေတႃႇတေႃႇသူႈၼၼ်ႉ ပေႃးၸႂ်ႉထွႆလီလီၵေႃႈ မၼ်းၵေႃႈတႃႇတေ ယူႇၵႂႃႇ မၼ်းၵေႃႈႁဵတ်းသိုၵ်း မၼ်းမီးသၢၵ်ႈသီ မၼ်းမီးၵုင်ႇမုၼ်ယဝ်ႉ။ တႃႇၸုမ်းၵေႃႈ သမ်ႉတႃႇတေဢဝ်ဝၢၼ်ႈဢဝ်မိူင်း တေႃႈလဵဝ် တႃႇတေတိုၵ်းဝၢၼ်ႈတိုၵ်းမိူင်း ပေႃးတိုၵ်းလႆႈမႃး သမ်ႉပၼ်ပိူၼ်ႈ ထႃႈမႃးတိုၵ်းတႆးၵၼ်ၶိုၼ်းၼႆ ႁဵတ်းၼႆ မၼ်းဢဝ်ၵႂႃႇပၼ်ပၼ်မႃး ၼႂ်းဝူင်း ဢိူင်ႇၶိူဝ်းၼႂ်းဢေႃးလွၵ်း ဢေႃႈ လဵဝ်လဵဝ်ၼႆႉ မၼ်းပူၼ်ႉဢေႃးလွၵ်းတဝ်ႇ ဢေႃးလွၵ်း တိတ်းၵၢႆလႆႈ ဢေႃႈ မိူဝ်ႈၼႆႉ မၼ်းၵေႃႈ လိူၵ်ႈဢဝ်ၵႃႈၼႆႉၵေႃႈ တေမႃးသႄႉမႃးသၼႄးသိုၵ်းတႆးလူး မၼ်းႁဵတ်းမႃးၼၼ်ႉ ႁဵတ်းမႃးပီယၢဝ်းၶၢဝ်းႁိုင်ၵေႃႈ မၼ်းႁၼ်လႆႈတိုဝ်ႉတွၼ်းၼင်ႇၶိုၼ်ႈမႃး ဝၼ်းမိူဝ်ႈၼႆႉၼႃႇ။ မႃးၸဝ်ႈလႂ်မႃးၵေႃႈ မႃးၶိုၼ်းၵေႃႈ မႃးယူႇဝၢၼ်ႈႁႆးၵေႃႈ တွင်ႈမႃးၼႂ်းလၢႆးလဵဝ်ၶိုၼ်းဝႆႉ။ ပိူၼ်ႈဝႃႈၵေႃႈ လႆႈၸႂ်ႉမႃးယိုတ်းတႆးၼႆၶိုၼ်းလႆႈ မႃးယူႇၼၼ်ႉၼၼ်ႉၵေႃႈ ႁၼ်မၼ်းတူဝ်ႈတွၼ်းၼင်ႇၶိုၼ်ႈမႃးလူး။ ဢၼ်တီႈမႃးၵေႃႈ ယွၼ်ႉပိူဝ်ႈဝႃႈ ၵူဝ်ၸုမ်းမၼ်းၼၼ်ႉ ၶဝ်မႃးတိုၵ်းၵၼ်ၼႃႇ သၢမ်ပီႈၼွင်ႉၼၼ်ႉၼႃႇ TNLA AA MNDAA ၼၼ်ႉၼႃႇ ၵူဝ်ၸိူဝ်းၼၼ်ႉၼႃႇ ၶဝ်ၼၼ်ႉ ပၼ်ၵႂၢမ်းၶၢတ်ႈဝႆႉလူး။ ယူႇၸွမ်းမၢၼ်ႈၵေႃႈ မၢၼ်ႈဢဝ်ဝႃႈ မိူၼ်ၸိူင်ႉဝႃႈ မိူဝ်ႈယၢမ်းၵႂႃႇပိုင်ႈႁူမ်ႈၽူၺ်းမၢၼ်ႈဢေႃႈ တီႈႁူမ်ႈမႆႉတူၼ်ႈ ပဵၼ်မႆႉႁုင်းမႆႉယွင်ႇ ဝႃႈ တိုၵ်ႉၵိင်ႇၵၢၼ်ႁူမ်ႈၼႆႉလူး။ ၵေႃႈမႆႈဝႃႈ ၵေႃႈၶႂ်ႈႁႅင်း တူၼ်ႈမႆႉၵႂႃႇပိုင်ႈၵေႃႈ ပေႃးတေႁႅင်းၵေႃႈၼႆ ဢီႇလႅင်ဢီႇၵႃၵေႃႈ တေမႃးၵဝ်းၼၼ်ႉၼေႃႈလူး။ ၵေႃႈမႆႈ မၼ်းပေႃးၶႂ်ႈမီးႁူမ်ႈၵေႃႈ ၵေႃႈလႆႈၶျွင်ႈမႃးၶိုၼ်းတီႈ ႁူမ်ႈၽူၺ်းၵဝ်ႇဢၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်မိူင်းတႆးမၼ်းၵေႃႈ လႆႈပၼ်ႇဢႃႈပၼ်ႇမႃး ႁႂ်ႈၼႆၶိုၼ်းတီႈတႄႉ မၼ်းၵႂႃႇၼႃႈလႆႈ။ ၵွပ်ႈပိူဝ်ႈႁဝ်းဢမ်ႇႁၵ်ႉၵၼ် ႁဝ်းဢမ်ႇမေႃဢဝ်ၼမ်ႉၼိုင်ႈၸႂ်လဵဝ်ၵၼ် ႁဝ်းဢမ်ႇဝူၼ်ႉတႃႇၸိူဝ်ႉၸၢတ်ႈမၼ်း မိူၼ်ၼႆ ႁဵတ်းတႃႇၸုမ်းၸဝ်ႈပဝ်ႇ ပဝ်ႇသုတ်းသုတ်းမၼ်းၼႃႇ။ ဢၢႆႈႁိမ်းပွင်ၽၢဝ်ႉ ဢၢႆႈႁိမ်းၸႂ်ထႅၼ်ႈဝႃႈ ပပသုတ်းသုတ်းၼႆႉ ပပသုတ်းသုတ်း တေဝႃႈႁိုဝ် မၢင်ၵေႃႉပွင်ႇၸႂ် ပပသုတ်းသုတ်း ပပသုတ်းသုတ်း တေပွင်ႇဝႃႈသင်ၼႆ ပွင်လိူတ်ႇၵေႃႈပဝ်ႇဝႆႉၼၼ်ႉၼႃႇ ပွင်ၵတ်းၵေႃႈသူတ်ႉဝႆႉၼၼ်ႉၼႃႇ ဢၼ်မၢင်ၵေႃႉ ပွင်လိူတ်ႇၵေႃႈပဝ်ႇၼႆႉ ႁႂ်ႈႁိုဝ်ဢေႇၼႆ ဝႃႈၼၼ်။ ပေႃးဝႃႈ ပွင်ၵတ်းၼႆႉၵေႃႈ မိူၼ်ၼင်ႇဝႃႈ ပွင်ၵတ်းယဵၼ်ၵၼ်လႄႈ ၵတ်းဢွၵ်ႇၵၼ်ၼၼ်ႉၼႃႇ မိူၼ်ၸိူင်ႉၼၼ်ၵၼ်ၼႃႇ ပွင်ပဝ်ႇ ပွင်တိုၵ်ႉလိူတ်ႇ ပေႃးပိူၼ်ႈၵျၢမ်းမႃးၵေႃႈ ဢွၼ်ႇသႂ်ႇၼၼ်ႉၼႃႇ ၼၼ်ႉၵေႃႈ ပဝ်ႇၽူႈ ၽူႈ ၽူႈၼႆႉ ႁႂ်ႈမၼ်းၸႂ်ၵတ်းၸႂ်ယဵၼ်ၶိုၼ်းၼႆႉ မိူၼ်ၸိူင်ႉၸုမ်းမၼ်းၼႆႉ မႃးတိုၵ်းၶဝ်ၼႆႉ လႅၼ်ႈႁႃပဝ်ႇ ၽူႈ ၽူႈ ၽူႈၼႆႉ ႁႂ်ႈမၼ်း ၵႂႃႇလႅၼ်ႈၼမ်ႉၵူၼ်ႈမၼ်းၼႆႉၵေႃႈ ပဝ်ႇၶွႆႈ ၽူႈ ၽူႈ ၽူႈၼႆႉ ၸွမ်းၵူၼ်ႈၼၼ်ႉဝႃႈ ဢူဝ်ႈ ပေႃးၵတ်းဢဝ်ၵေႃႈ မၼ်းဢုပ်ႇဢဝ်ၼႆၵေႃႈ ၼႆၵေႃႈၶိုၼ်း လႅၼ်ႈမႃးၶိုၼ်းၼႆႉ ၼၼ်ႉၼႃႇ ပဝ်ႇ ပဝ်ႇသုတ်းသုတ်းၵေႃႈ မၼ်းၵေႃႈၵိၼ်ၼမ်ႉၼဵင်ႈၵၼ်ၼႃႇ ပဝ်ႇၽူႈ ၽူႈ ၽူႈၼႆႉ ပေႃးဝၢင်းလိူတ်ႇၵေႃႈ ပဝ်ႇႁိုင်ၵတ်းၼႆ ပေႃးၵတ်းၵေႃႈ ၵိၼ်ၼႆႉ မၼ်းၸင်ႇဝႃႈ ႁဝ်းပေႃးမီးၶၢဝ်းယၢမ်းၼမ်ႉၶိုၼ်ႈ ႁဝ်းလိပ်းတၵ်ႉမႃးလႃႇ ပေႃးမီးဢူဝ်းၵၢတ်ႇ ပေႃးမီးၶၢဝ်းယၢမ်း တႃႇတေတၵ်ႉဢဝ်မိူဝ်ႈလႂ်ၵေႃႈလႆႈၼၼ်ႉၼႃႇ ႁႂ်ႈလွတ်ႈဢႃႈ ဝၼ်းလႂ်ဝၼ်းၼၼ်ႉၼႃႇ ႁႂ်ႈယူႇလွတ်ႈဢႃႈ ဝၼ်းလႂ်ဝၼ်းၼၼ်ႉၼႃႇ ႁႂ်ႈၸုမ်းႁဝ်းယူႇလွတ်ႈမၢင်ႉမၼ်ႈၵႂႃႇ ဝၼ်းလႂ်ဝၼ်းၼၼ်ႉ မၼ်းဝူၼ်ႉတႃႇတေဝႃႈ ပီၼႃႈထႅင်ႈ 10 ပီ 20 ပီၼႆႉ လုၵ်ႈလၢၼ်ႁဝ်းတေပဵၼ်ၸိူင်ႉႁိုဝ် ၸိူင်ႉႁိုဝ် တေပဵၼ်ႁိုဝ် ပေႃးၵေႃႈႁဵတ်းၸိူင်ႉၼႆ မၼ်းဝူၼ်ႉၸိူင်ႉၼၼ် မၼ်းၵေႃႈ ပဝ်ႇပဝ်ႇသုတ်းသုတ်း ႁဵတ်းၼၼ်ၵၼ်ၼႃႇ လွၵ်းလၢႆးမၼ်းၵေႃႈ မၼ်းၵေႃႈယူႇတီႈၵဝ်ႇၶိုၼ်းၼၼ်ႉၼႃႇ ၼႅၼ်ႈၸွမ်းၵူၼ်းပိူၼ်ႈၼႆႉ ပေႃးလႆႈၵိၼ်ၵႂႃႇၵေႃႈယဝ်ႉၼႃႇ တိုၵ်ႉၼူတိုၵ်ႉငရၢႆး ပေႃးမၢၼ်ႈပေႉၵေႃႈ ယူႇၽႂ်မၢၼ်ႈၼႆႉ ပေႃးသိုၵ်းၸၢဝ်းၶိူဝ်း ဢၢႆႈၸုမ်း ႁပ်ႉလင်လႆႈၶၢဝ်ႇမႃးထႅင်ႈ 2-3 ဝၼ်းပူၼ်ႉမႃးၼႆႉ တီႈၵႃႈလႂ် ၵႂႃႇၵဵပ်းၶွၼ်ႇ တီႈယၢင်ႇၵေႃႈ ၵူဝ်းၵၢင်ႉၶဝ်ၵႂႃႇ တၢင်းလႂ်ၵေႃႈၼၼ်ႉၼႃႇ တၢင်းၼမ်ႉလၼ်ႈၼႆႉ တၢင်းလႂ်ၵေႃႈၼၼ်ႉ ၵႂႃႇၺႃးၵူၼ်း ၶႃႈၵေႃႈ ဢၼ်မၼ်း ၶႃႈယင်းၶႂ်ႈၶူဝ်ၼႃႇ မိူဝ်ႈၵၼ်ၼႆႉၼႃႇ သိုၵ်း SSPP ၵေႃႈ ပႂ်ႉၵဵပ်းသိုၵ်းၵႂႃႇ ၵေႃႈ ပႂ်ႉၵဵပ်းၶွၼ်ႇၼႂ်းတၢင်းၵၢင် ဢၢႆႈသိုၵ်းၵူဝ်းၵၢင်ႉၶဝ် ပႂ်ႉႁႄႉၵႃးၵူၼ်းမိူင်းၵေႃႈ ပိူၼ်ႈဢဝ်တၢင်ႇသိုၵ်းၵူဝ်းၵၢင်ႉမႃးလမ်းလိုမ်းၶဝ် ႁူဝ်ၼႃႈသူပဵၼ်ၽႂ် ယွပ်ႈပၢပ်ႈၼႃႈႁႃၵေႃႉၵမ်းၵမ်းၼႆၼႃႇ ၵူၼ်းပႂ်ႉၼၼ်ႉ ၵေႃႈ ႁူဝ်ၼႃႈသူပဵၼ်ၽႂ်ၼႆႉၵေႃႈ လၵ်း လၵ်းၸၢတ်ႈလၢတ်ႈႁႂ်ႈႁူဝ်ၼႃႈၶဝ်ၼႆႉ ၸဝ်ႈၼႃႈ ႁူဝ်ၼႃႈၶဝ်ၵေႃႈ ၼႅတ်ႈပၢႆႈၼႆႉ ၼႅတ်ႈၶီႇ ႁႂ်ႈၵူၼ်းမိူင်းဢဝ်သၢင်ႇၵေႇမႃးႁပ်ႉၼႆၵေႃႈ ဢဝ်ၶူဝ်းလဵင်းထွတ်ႇၼႂ်းၸၢၼ်ႈၼႆၵေႃႈ ပႅတ်ႈၼႂ်းသူၼ်ၶဝ် ၵၢပ်ႇတင်းၵွင်ႈၼႂ်းယၢင်းၸၢၼ်ႈၼႆၵေႃႈ ၼႅတ်ႈသွင်ႇဝၢင်းပၢႆႈၶဝ်ႁၢႆ ႁႂ်ႈၵူၼ်းမိူင်းၵႂႃႇပၢႆႈၼႆႉ ၼႆႉၼႃႇ မိူဝ်ႈၼႆႉၼႃႇ ႁဵတ်းၼႆၼႃႇ မိူဝ်ႈမၼ်းတိုၵ်းသုမ်ႇတိုၵ်း မႃးၵဵပ်းၵိၼ်ၶွၼ်ႇၵူၼ်းမိူင်းၼႆႉၼႃႇ ဢၢႆႈၵူဝ်းၵၢင်ႉဢဝ်ပၢပ်ႈပၼ်ၼႃႈၶဝ်ၼႆႉ ၸုမ်း SSPP ဝၢၼ်ႈႁႆးၼႃႇ ပဵၼ်တပႄး ပႂ်ႉၵဵပ်းၶွၼ်ႇၼႂ်းတၢင်းၵၢင် တီႈလႂ်ၵေႃႈ ႁဝ်းၵေႃႈလိုမ်းမႃး ၵႃႈႁဝ်းလႆႈထၢၼ်ႈ ၼၼ်ႉၼႃႇ မၼ်းမိူၼ်ၼႆၼႃႇ မၼ်းမီးၽူႈမီးမူႇၼႆႉၼႃႇ တႆးႁဝ်းၼႆႉ မၼ်းမိူၼ်ၼႆၼႃႇ မၼ်းတိုၵ်းမႃး သမ်ႉတိုၵ်းတႄႉၶွင်ၼေႃႈ ႁဝ်းၸင်ႇမႃးတိုၵ်းၵၼ်ၼႆႉ ၽႂ်တေၶႂ်ႈဢဝ်ဝႃႈၼႆ ပိူၼ်ႈၵေႃႈႁၼ်ဢဝ်ၼေႃႈ ဝႃႈတၢင်း ၶဝ်ၸင်ႇလႆႈယူႇလွတ်ႈဢႃႈ ဝၼ်းလႂ်ဝၼ်းၼၼ်ႉၵူၺ်းၼႆၼႃႇ ၶဝ်ဢဝ်တူဝ်ၶဝ်လွတ်ႈၵူၺ်းၼႆၼႃႇ ၵေႃႈတူၺ်းဢဝ် တူၺ်းဢဝ် ဝၼ်းမိူဝ်ႈၼႆႉ ႁဝ်းပဵၼ်ႁိုဝ် ၸင်ႇမႃးသႄႉမႃးၼႄးတႆးၼႃႇ ၼႂ်းလွင်ႈတႄႉမၼ်း ၵေႃႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းဢမ်ႇႁဵတ်းတႄႉ ႁဝ်းႁဵတ်းသင်ၵေႃႈယဝ်ႉဝႃႈ ပိူၼ်ႈတိုၵ်း ႁဝ်းဢမ်ႇတိုၵ်းၵူၺ်းၵေႃႈၼေႃႈ သမ်ႉမႃးၶဝ်ယူႇၼႂ်းၸုမ်း FPNCC ၵေႃႈပိူၼ်ႈ သမ်ႉဢမ်ႇတိုၵ်းၵွၼ်ႇ သမ်ႉၵေႃႈမႃးတိုၵ်းတႆးၼႃႇ ပိူၼ်ႈႁၼ်တၢင်းၶိုၼ်ႈယႂ်ႇ ပိူၼ်ႈႁၼ်ဢၼ်ႁဝ်းၸဵပ်းၸိုင်ႈသဝ်သႂ် ႁဝ်းဢမ်ႇၸႂ်ႈ ၸုမ်းလုၵ်ႉၶိုၼ်ႈတႄႉ ၸႅတ်ႈၸၢင်ႇတႄႉၼႃႇ ပိူၼ်ႈၵေႃႈဢမ်ႇၶႂ်ႈဢဝ်ႁဝ်းၼၼ်ႉၼႃႇ ပိူၼ်ႈၶႂ်ႈဢဝ်ႁဝ်းဝႆႉပွတ်းႁွင်ႇ ၵေႃႈမၼ်းလႆႈယူႇဢမ်ႇလႆႈၼႃႇ မႃးႁႃၵဝ်းပွတ်းၸၢၼ်းၼႃႇ ၼၼ်ႉၼႃႇ ပဵၼ်ၸိူင်ႉၼႆ မၼ်းပဵၼ်ၽႅၼ်ပိူၼ်ႈ ၽႅၼ်ပီႈဢၢႆႈၶဝ်ၼၼ်ႉၼႃႇ ၵမ်းၼႆႉ ဢၼ်ၵူၼ်းယူႇတၢင်းလင်ၼၼ်ႉ လႆႈၵဝ်ႁူႉလူး ပိူၼ်ႈဢဝ်တေလႆႈ ဢၢႆႈတဵမ်တဵမ် ပေႃးၸိူင်ႉၼၼ်လႄႈ ထတ်းသၢင်တူၺ်းလႄႈ ဢၼ်သိုဝ်ႈတိုၵ်းႁဵတ်းဝၼ်းမိူဝ်ႈၼႆႉ ပေႃးလႅင်လၢႆၵေႃႈ ၵဝ်ပၼ်ႁႅင်းတဵမ်ဢႃႈ ပေႃးႁူမ်ႈၵၼ်လႆႈမူတ်းၼႃႇ တိုၵ်းသႂ်ႇ တိုၵ်းႁူမ်ႈၵၼ်လႆႈမူတ်း တိုၵ်းမၢၼ်ႈၵေႃႈပၼ်ႁႅင်းသူ ၵေႃႈဢမ်ႇလၢတ်ႈဢဝ်ၵႂၢမ်း ၵေႃႈမႃးလၢတ်ႈၵႂႃႇ မႃးပၼ်ႁႅင်းသူ ၵူႈဝၼ်းၵူႈဝၼ်းဢႃႈ လူဝ်ႇၶဝ်ၼမ်ႉတၢင်းၵိၼ်ၼႆႉၵေႃႈ ပိူၼ်ႈႁပ်ႉလူႇၶၢမ်ႇမႃးလႄႈ ၵေႃႈလူႇမႃးလူႇၵၼ်လႄႈ တႃႇၸိူဝ်ႉၶိူဝ်းတႆး တႃႇတပ်ႉသိုၵ်းၼႃႇ ပေႃးႁူမ်ႈၵၼ်လႆႈမူတ်းၼႃႇ တိုၵ်းမၢၼ်ႈ ၵေႃႈလႆႈ ၵေႃႈၼိုင်ႈ ယိူင်းဢၢၼ်းၸိူင်ႉၼၼ်ၼႃႇ ပေႃးဝႃႈသူတိုၵ်းၶႅၼ်းၼႆ တိၵ်းတိၵ်းၼႃႇ ၵေႃႈတိုၵ်ႉလႆႈမႃးဝႃႈတိၵ်းတိၵ်း ၵေႃႈမၼ်းႁူမ်ႈၵၼ်လႆႈတႄႉလူး မၼ်းတေၸဵပ်းၸႂ်တႃႇ တၢင်းႁဵတ်းမႃးပီယၢဝ်းၶၢဝ်းႁိုင်ၼႆႉ မၼ်းၵၢင်လႂ်လႂ်ၼႆႉ ဝၼ်းမိူဝ်ႈၼႆႉၼႆႉ တပ်ႉသိုၵ်းတႆးႁဝ်းၵေႃႈ မီးၸိူင်ႉပိူၼ်ႈ ပေႃးၼေႃႈ ပေႉၵိၼ်တႆးဝႃႈ ႁဝ်းသမ်ႉမႃး မႃးပေႉၵိၼ်ၵူၼ်းမိူင်းဝႃႈ ဢၼ်ၼၼ်ႉမႃးပေႉၵိၼ်ၵၼ်ၼႆ ၵေႃႈမႃးႁီႉၶဵၼ်ၶႅမ်ၵၼ်ၼႆ ၵေႃႈမႃးတိုၵ်းၵၼ်ၼႆၼႆႉ ၵႃႈလၢတ်ႈတပ်ႉသိုၵ်းၵေႃႈ သမ်ႉယဵၼ်ၶီႇၶီႇႁဵတ်းၼၼ်ၵေႃႈ လႄႈၵေႃႈ ဢမ်ႇႁတ်းတူင်ႉႁတ်းၼိုင် ဝႃႈၸၢဝ်းၶိူဝ်းပိူၼ်ႈ မီးၵေႃႉမီးၵၢင်ႇၼၼ်ႉၵေႃႈ ၵေႃႈဢမ်ႇႁတ်းၵေႃႈႁူဝ်လႄႈ ဝႃႈမိူဝ်ႈၼၼ်ႉၼႃႇ ပေႃးႁဝ်းၵၼ်ၼႆႉ လၢတ်ႈဢိတ်းၵေႃႈ ဝႃႈႁူႉၵေႃႈ လႄႈႁႅမ်ဢၼ်တၢႆ မၼ်းၸိူဝ်ႉၶိူဝ်းမႃးယူႇလႆႈ မႃးၵွႆၽီမႃးၼႆႉၼႃႇ လၢတ်ႈဢဝ်ၶေႃႈၵႂၢမ်းပဵၼ်သၢမ်သီႇၶေႃႈၼႆႉ တူၺ်းမၼ်းမႃးႁႅမ်ၸိူဝ်ႉၶိူဝ်းတႆးႁဝ်းၵေႃႈ တၢႆပဵၼ်ၵႃႈႁိုဝ်လၢႆ ၵွင်ပဵၼ်လၢႆႁူၵ်းပၢၵ်ႇႁူဝ်ႁဵင်ၵၼ် သမ်ႉပႆႇႁဵတ်းမႃး ပႆႇႁူမ်ႈပိူၼ်ႈၼႆႉ ႁႅမ်ပၢႆႈၵေႃႈမီး ယူႇႁဝ်းၵၼ်ၼႃႇ ၶိုၼ်းၵႂႃႇမႃး မႃးယၢင်ႈၽႆးၵေႃႈမီး ယူႇမုၼ်ၸဝ်ႈၼိုင်ႈၵျွင်း မႃးယိုဝ်းပႅတ်ႈၵေႃႈမီး ႁဵတ်းၼႆၼႃႇ မၼ်းၼႆႉႁၼ်တၢင်းၶိုၼ်ႈယႂ်ႇလၢႆ ပေႃးမိူဝ်ႈၼႆႉ ႁဝ်းတေဢမ်ႇႁၵ်ႉၵၼ်ၼႃႇ ပိူၼ်ႈတေမႃးႁၵ်ႉႁဝ်း ပိူၼ်ႈတေမႃးႁူမ်ႈႁဝ်း မၼ်းမီးၼေႃႈ တေႃႈလဵဝ်ႁဝ်းတေဢမ်ႇႁၵ်ႉၵၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ထတ်းသၢင်တူၺ်းလႄႈ တပ်ႉသိုၵ်းတႆး မႂ်ႇသုင်ၶႃႈ။